ၽႅင်ႁူမ်ႈပႃး ႁၢင်ႈလမ်ႁၢင်ႈသႃး ၸၢင်ႈၸၢႆးၼႆႉ ယူႇဝႃႈၶိုၼ်း ၵႂႃႇလႅင်ပၢႆး ပီႈလႅင်ပၢႆး။ ၸူမ်းယဝ်ႉ ၸူမ်းယဝ်ႉ။ ၸွင်ႇဝႃႈ ၼွင်ႉဢိူၺ်း ၵွပ်ႈပိူဝ်ႈပီႈ ၸိုင်ၶဝ်ပဵၼ်ၸႂ်ယူႇ ပိၵ်ႇၶိုၼ်ႈဝႃႈ ၸွမ်းမိူၼ်ၼင်ႇၼွင်ႉဢွၼ်ႇ တီႈယူႇသၢင်ႈ ၼႂ်းမဵဝ်းဝဵင်း တၢင်းၼႃႈႁၢင်ႈၸၢႆး တီႈသဝ်းသၢင်ႈၸွမ်း ၸွင်ႇတေလုၵ်ႈလွႆလႃႈ။ ၸူမ်းယဝ်ႉ ၸူမ်းယဝ်ႉ။ ၶမ်းမႃး ၶွင်ပီႈသဝ်း ပီႈႁဝ်းဝႃႈ တေသဝ်းသၢင်ႈ ၸမ်တၵ်းၵုင်း ၼူၵ်ႉယုင်ႈႁွင်ႉမေႃႈ ပီႈဢေႃႈ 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 သေႇသေႇ ထိုင်ၶႅၵ်ႇၵမ်ၼႂ်းၸႂ် ပီႈမႃးလႄႈဢွၵ်ႇလႄႈ ႁၼ်ၼွင်ႉၼၢင်းၵဝ် ႁၼ်ၼွင်ႉၼၢင်းၵဝ် ပီႈ။ ၸွင်ႇဝႃႈ မႄႈပီႈဢွၼ်ႇယိင်းၵေႃႈ ပဵၼ်ၼွင်ႉဢိူဝ်ႈ ၵမ်းၼႆႉ ပီႈၵေႃႈ ၸူမ်းလူင်ၸူမ်းလၢင် ယၢၼ်သေမိူင်းၵၢင်ၸႂ်မႃးၼႃႇ ၵိၼ်ၶျႃးၸွမ်းတၢင်း ၵိၼ်ဝၢင်းၸွမ်းၵုင်းၼႃႇ ယိၼ်းၸုင်ဝႆႉၸၢင်ႈၸၢင်ႈ လႄႈၼႃႇ ဢွၼ်ပၢင်လီ ႁၵ်ႉၵႄႇလုၵ်ႈဢူၵ်း မၵ်းၶေႃးၸႂ်။ ၵိၼ်ယွၵ်ႇၼေႃႈ။ ၸွင်ႇဝႃႈ ၵမ်းၼႆႉ ၵိုင်ႇတၢင်းပီႈပေႃး သမ်ႉတေဢၢင်ႈၵႂႃႇလႄႇလိၼ်လပ်းမိူင်းတႄႉ ၵမ်းၼႆႉ လႆႈႁၼ်ၼၼ်ႉ ပၢင်ၽၢင်ဢသၢၵ်ႈသႂ်ႇ ၸူမ်းမႃးၸူမ်းတႄႉၼေႃႈ ပီႈၼေႃႈ တိုၼ်းၶူမ်းႁၢင်ႈပွမ်ၺႃး ႁွင်ႉလင်ၸၢႆး။ ၸွင်ႇဝႃႈ ၼွင်ႉဢိူၺ်း ပီႈ ႁၢင်ႈလီႁၢင်ႈငၢမ်း တၢၼ်ႇပၢၼ်ၼွင်ႉၵဝ်ၼႆႉဢိူဝ်ႈပီႈ ၸွင်ႇတေႁပ်ႉႁိုဝ်လႃႇ ၵူၼ်းၵျေႃႇမေႃ ၵျေႃႇပီႈပေႃႈ တၢၼ်ႇငၢႆႈယိူင်ႈတူဝ်ၽၢႆ။ ဝၢႆးလႃႈမႃးဢမ်ႇသၢင်ႈတေႃႇ ဝၢႆးလႃႈမႃးဢမ်ႇသၢင်ႈတေႃႇ ၵဵဝ်ႇၼွင်ႉဢၼ်တိမ်ႇၵျေႃႇ ၶိုၼ်းဢၢင်ႈၸၵ်းၼႅင်ႈ ၶိုၼ်းဢၢင်ႈၸၵ်းၼႅင်ႈ ယဝ်ႉပီႈ ယဝ်ႉပီႈ။ ၸွင်ႇဝႃႈ ၼွင်ႉဢိူၺ်း ပေႃးၼွင်ႉပီႈဢဵၼ် ပဵင်းႁႅင်းၶိုၼ်ႈ လႃႈလိုၼ်းၵူၼ်းလဝ်ႈ ႁႂ်ႈပေႃးလႆႈပဵၼ်သေ ၵူၼ်းၶၢင်းသဝ်းလဝ်ႈၼွင်ႉ ၼွင်ႉဢိူၺ်း ၸွင်ႇတေသပ်းၽေႃး ၵူႈဢႃႇယုၼွင်ႉၸွင်ႇမၢၼ်ႇ ပတိၵၢမ်ႇဢမ်ႇတၢၼ်ႇၵၼ် ၼႆၵူႈလႆႈၶိုၼ်ႈၼႅင်ႈ ၵူႈလႆႈၶိုၼ်ႈၼႅင်ႈ ႁွမ်ဢိူၺ်း။ ၼွင်ႉၼႅင်ႈတႄႉၼႄႇ ၼွင်ႉဝႆႉၼႂ်းၸိုင်ႈၸႂ်ၼႃႇ။ ၸူမ်းယဝ်ႉ ၸူမ်းယဝ်ႉၼေႃႈ။ ၶၢမ်ႇမႃးယူႇ သမ်ႉတၵ်းသေၼႆႉ ဢၵျေးၽူႈၸၢႆး ၼႃႈလၢႆးၸဝ်ႈႁဝ်းၼႆႉၼႆယဝ်ႉ။ ၶမ်းၼွင်ႉသဝ်းသၢင်ႇတိူင်း လပ်းမိူင်းတႆးဢၼ်ဢိူဝ်ႈ ပီႈဝႃႈ မၢင်ၶေႃႈ မၢင်ၶေႃႈၼႆႉၵေႃႈ ၸႂ်ႈၵႅၼ်ႇဢၢႆၵႂၢမ်း တေလႆႈဢၢႆၵႂၢမ်း။ ၸူမ်းယဝ်ႉ ၸူမ်းယဝ်ႉ။ ၸွင်ႇဝႃႈ ၼွင်ႉဢိူၺ်း မၢင်ပွၵ်ႈမၢင်ၶႃႈ ယူႇလၢတ်ႈၵႂၢမ်းသၢင်ႈတေႃႇ ၽေႃႇၵႂၢမ်းသၢင်ႈထုၵ်ႇ ၵေႃႉၼွင်ႉဢၼ်ပီႈ မွၵ်ႇၽုၵ်ႇၸူၼ်ႁိူၼ်း ၵူၼ်းသေဢဝ်ပီႈႁဝ်းထၢင်ႇ ၸွႆႈလႆႈဢၢႆ ၶေႃသူပ်းၵႂၢမ်း။ ယၢမ်းၼႆႉ ပေႃႈသူၼွင်ႉတၵ်းငႃးႁၵ်ႉႁဝ်း ပီႈသဝ်းသၢင်ႇမိူင်းမူႇပၢတ်ႇပၢင် ထၢင်ႇတူင်ႇၼႃးၶပ်ႉလွၵ်ႇ ပဵၼ်ၶိုၼ်ႈပဵၼ်မႃးလႄႈ ယိင်းႁွမ်ဢိူဝ်ႈ ၶိုၼ်ႈပဵၼ်မႃးလႄႈ ယိင်းႁွမ်ဢိူဝ်ႈ ပီႈၼႃႈ။ ၸဝ်ႈၸွမ်းလိူဝ်ၵႄႈတွၼ်း ပီႈယွၼ်းၵပ်းဢုပ်ႇ ဝၼ်းပျေႃႇမူၼ်ႈၸႂ်ၼေႃႈ။ ယၢမ်းမိူဝ်ႈသူပီႈၽႆးၵၼ်မႃး လၢၼ်ႉမႃးယဵၵ်ႈ ပီႈၸဝ်ႈယၢၼ်ၶႂႃ ၼႄထၢၼ်ႇၼႃႈတီႈသၢင်ႈ သူပီႈၸဝ်ႈ ထုင်ႉမိူင်းပၢတ်ႇဢၼ်ၼၼ်ႉၼေႃႈ ၸွင်ႇမူၼ်ႈၸိူဝ်း ပျေႃႇၵၢင်ၶေႃး။ ယၢမ်းမိူဝ်ႈၶျေႃး ပီႈႁဝ်းယူႇဝၢင်း တီႈၸွမ်းသဵၼ်ႈတၢင်းၼၼ်ႉ ၸွင်ႇပျေႃႇ ၼုမ်ႇၼွၼ်း ၼွင်ႉယွၼ်းထၢမ် ယၢမ်းမိူဝ်ႈၽွင်းၼႆႉ ႁၵ်ႉႁွမ်ၼႃႇ။ ဢေႃႈ ၵေႃႈပဵၼ်ၼေႃႈ ၼႆႉ ၵေႃႈမိူၼ်ၼင်ႇၼႆၵေႃႈ ယႃႇပေမိူၼ်ၼေႃႈ။ ၸူမ်းတႄႉၶႃႈ ပီႈဢိူၺ်း။ ၸဝ်ႈပဵၼ်ႁဝ်း ၸဝ်ႈလဝ်ႈၵူၼ်းလဝ်ႈ ၸႂ်ႁဝ်း တေဝႃႈမူၼ်ႈၸိူဝ်းၼေႃႈ။ ဢလူဝ်း လူဝ်း ၸႂ်ၼွႆႉယဝ်ႉ တေၸိုင်ၶႂ်ႈမႃး သင်ႇၶဝ်ၵေႃႈ လပ်းမိူင်းထုင်ႉၵႃႈ ပတ်ႉၶိူဝ်းယဝ်ႉ။ ပီႈမူၼ်ႈၼၢင်းဢႃႈ ၵူၼ်းႁၢင်ႈၸဝ်ႈဢၼ် ၸွင်ႇဢဝ်ၼႆႉပီႈ ယူႇသင်ဢမ်ႇၵိုင်ႇ ပႆယၢင်ႈၵိုၵ်းဝၢၼ်း။ ဢၼ်မိူဝ်ႈႁဝ်းၼင်ႈ မႃးႁူမ်ႈယႃႈ ပီႈဢဝ်ၸူၵ်ႈၶႃႈ ၼႆႉယိၼ်းမူၼ်ႈလူၼ်ႉၼႃႇ ပျေႃႇသႃႇယႃႇ လွင်ႈတၢင်းထုၵ်ႇ ၵျႃႇပႃႇ ႁိုဝ်သေမီး တီႈႁိင်ႈဢႃႈလႆႈ ႁိုဝ်သေမီး တီႈႁိင်ႈလႆႈ ႁၵ်ႉႁွမ်ၼွင်ႉ။ ၸဝ်ႈယွၼ်းသင်ႇပျေႃႇ ၸဝ်ႈၼႃႈပေႃႈ သူၶႂ်ႈႁၼ်ဝၼ်းႁဝ်း ၸွႆႈလဝ်ႈထွမ်ႇမၢတ်ႈငိၼ်းၼေႃႈ။ ယွၼ်းမႃးတွင်း တေႃႈလဵဝ်ၼႆႉ ယိင်းၼွင်ႉ တေလၢတ်ႈၼႄသဵၼ်ႈတၢင်း မိူဝ်ႈၵႆႈပီႈႁဝ်း လႆႈမႃးသူႇထႅဝ်ၸူး။ ပီႈဢိူၺ်း တီႈဢၼႃႇထႃႇၼႃႇ ၵွမ်ႈၵျႃႇၼႃႇ ပီႈၼႃႇထႃႇၼႄႇ ၵေႃႈဢမ်ႇမူၼ်ႈၼႃႇ ဢၼ်တီႈတၢင်းလဵၵ်ႉၼႃႇ တီႈသူၶႃႈ။ လၢၼ်တီႈၶဝ်ၼွင်ႉၼၢင်းၶဝ် တႄႉၼေႃႈ ၸုမ်းၶႃႈတႅပ်း တႅပ်းသၼ်ႇတႅပ်းၵွင်လႃႈ တီႈၸွင်ႇယုမ်ႇႁိုဝ်လႃႈ ၶႂ်ႈယွၼ်းထၢမ်ၼႆၼႆႉ။ တႄႉ တွႆႇလူႇတႅၼ်းႁဝ်းၶဝ် တႅၼ်းၵေႃႈ ပဝ်ႇလွႆၼႃႇ ပႃႇၵႃႇတႃႇၵေႃႈ ၶႄႇၼႃႇ ၶႅၵ်ႇၶႄႇ ၸဝ်ႈသႅၼ်ယႂ်ႇၼေႃႈ။ ဢၼ်တီႈၼႆႈ မဵဝ်းႁႅင်းတီႈၸႂ် တီႈၼႆႈ ဢဝ်လႆႈၶႆႈ ပဵၼ်ဢေႇတႃႇ။ ယႃႇမႃးတွင်းၼႂ်းၸႂ် တီႈထွမ်ႇၵႂႃႇ ဢဝ်ၶဝ်ႈၼႂ်းႁူၼႃး။ ၵူၼ်းၵမ်ႉၵႅၼ်ႇ ပၢႆတႅၼ်းသမ်ႉၺႃးတေႃႇ ၵူၼ်းၵမ်ႉၵႅၼ်ႇ ၺႃးပိုၼ်လႅၼ် ပိုၼ်လၵ်ႉ၊ ၵူၼ်းႁၢႆႉပိူၼ်ႈ ၸင်ႇတႅၼ်း၊ ၵူၼ်းၶႅၼ်ႇပိူၼ်ႈ ၸင်ႇပေႃႉ၊ ၵူၼ်းၸႂ်ဢမ်ႇသိုဝ်ႈ ယႃႇလိုဝ်ႈႁူမ်ႈၸွမ်းၶဝ်၊ ၵူၼ်းၸႂ်ဢမ်ႇလီ ယႃႇသီႇၶႆႈႁူမ်ႈတႃႇ၊ ၵူၼ်းၵႃႉၵူၼ်းၵူႈ သိုဝ်ႉမူႇၶၢႆမၢတ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼင်ႇပၢၼ်ၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၸဵမ်မၼ်း သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈငိၼ်း လႆႈဢုပ်ႇ လႆႈဢူဝ်း လႆႈသိုပ်ႇသၢၼ် တိုဝ်းၵမ် တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်းၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ တႃႇတေႁၵ်ႉၽူႈယိင်း ၸိူင်ႉၼင်ႇမႂ်း ၼႂ်းၸူဝ်ႈပၢၼ်ၵဝ်ႇ ဢမ်ႇဝူၼ်ႉထိုင်ယဝ်ႉ။ ၼိုင်ႈဢမ်ႇပေႃးသွင် သွင်ဢမ်ႇပေႃးသၢမ် သီႇၵေႃႉ ၸႂ်ပေႉမႃးၼမ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈ ဢမ်ႇမၼ်ႈၵိုမ်း။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်း လူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်း လူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ယႃႇပေႁႂ်ႈၼွင်ႉၼၢင်းၼမ်ႉတႃလႆ ၼႂ်းဝၼ်းၼိုင်ႈ ပေႃးၼၢင်းၼွင်ႉၶီမႆႈ ၼွင်ႉတေႁူႉထိုင် ၵေႃႉႁၵ်ႉၼၢင်းၼႆႉပဵၼ်ၸၢႆး။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈ ဢမ်ႇမၼ်ႈၵိုမ်း။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်း လူႇ လႅဝ်ယဝ်ႉ။ တူဝ်ပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်လူႇလႅဝ်ယဝ်ႉ။ တူဝ်ပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ယႃႇပေႁႂ်ႈၼွင်ႉၼၢင်းၼမ်ႉတႃလႆ ၼႂ်းဝၼ်းၼိုင်ႈ ပေႃးၼၢင်းၼွင်ႉၶီမႆႈ ၼွင်ႉတေႁူႉထိုင် ၵေႃႉႁၵ်ႉၼၢင်းၼႆႉပဵၼ်ၸၢႆး။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ တီႈငဝ်းၶဝ်ၼႃႇလီႇ ၵွင်မွင်းယၢမ်းမျၢတ်ႈၵေႃႈ လႆႈယိၼ်းၵႂၢမ်းတႆးပၢၼ်ၵဝ်ႇ ၼမ်ႉၵႂၢမ်းၶွင်ၽူႈၶႅၼ်ႇၽူႈလူင်ႉလႅၼ်ႇ ၸၢႆးသၢင်ႇယွၼ်းလႄႈ ၼၢင်းမျႃႉ တီႈႁွင်ႉဝွၵ်ႈဝၢၵ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉၶႃႈ။ ဢမတ ၽူႈတႅမ်ႈၽူႈႁွင်ႉ ၶိူဝ်းတႆးႁဝ်းၵေႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ၼိုင်ႈဢမ်ႇပေႃးသွင် ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ မေႃယၢင်ႈမေႃပႆ မီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆလႄႈ ပၢၼ်ပဵၼ်ၵူၼ်းႁဝ်း ပေႃးဢမ်ႇမီးတီႈၵူဝ် ယၢမ်ႈမီးတီႈၼပ်ႉယမ်ၵူဝ်းၵႃႈယဝ်ႉၼႆၵေႃႈ မၼ်းၵႆႉပဵၼ်ၼင်ႇၼႆဢႃႉ ပီႈၼွင်ႉႁဝ်းၶႃႈၼေႃႈ။ ပွႆႇပလၢင်ႇပဵၼ်ယုၵ်ႉယၢၵ်ႈ ယိူဝ်ႈယႃႈပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ပၢၼ်ပဵၼ်ၵူၼ်း ဢမ်ႇႁူႉဝႃႈ ၵုသူဝ်ႇပဵၼ်ၼင်ႇႁိုဝ် ဢၵုသူဝ်ႇပဵၼ်ၼင်ႇႁိုဝ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း တၢင်းၵျၢင်ႉလီၵမ်လီ တီႈၵူဝ်ယမ် တီႈၼပ်ႉယမ်ၵူဝ်းၵႂၢႆးဝဵၼ်းဝၢႆး ၼပ်ႉယမ်တေႃႇ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်မီးၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃးလႄႈ တေႇဝတႃႇ သြႃႇသမႃး ၵုင်ႇပေႃႈၵုင်ႇမႄႈ ပၢၼ်ပဵၼ်ၵူၼ်း ၽႂ်မေႃၵျၢင်ႉမေႃၵမ်မေႃၼပ်ႉယမ်သေလႄႈ ဢမ်ႇလႆႈထၢင်ႇလဵၵ်ႉထိူမ်လူင် ပၢၼ်ပဵၼ်ၵူၼ်းၵေႃႈ တေလႆႈၶိုၼ်ႈယႂ်ႇမၢၵ်ႈမီး ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၵေႃႈ မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ႁိူၼ်းယေးပီႈၸေးၵႂႃႇၼႃႈ ပဵၼ်ပုၼ်ႈၽွၼ်းလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇထီးၸွမ်ႁူဝ် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းလႅမ်ႈ FM ၶႃႈ။ ဢမ်ႇဝႃႈတၢင်းၵဵင်းမႆႇ ၵဵင်းႁၢႆး ၵဵင်းလၢဝ် ပီႈၼွင်ႉတၢင်းမႄႈဢၢႆႈ တႃႈတွၼ်း ဝဵင်းဝၢႆး ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉမိူင်းပၢႆး ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉၶုၼ်ယူမ်း လမ်းပုၼ်း လမ်းပၢင် ပီႈၼွင်ႉတၢင်းမိူင်းၵွၵ်ႇၼေႃႈ တၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉတၢင်းလႅၼ်လိၼ်ပႃး ၼႄၸပ်းလႅၼ်လိၼ် တၢင်းတႆးလႄႈထႆး ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁူမ်ၸူမ်းႁပ်ႉတွၼ်ႈ တၢင်းဢွမ်လုမ်ႈ တၢင်းရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉလႄႈ တီႈလႆႈသိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈ ႁႂ်ႈႁဝ်းၶႃႈ လႆႈပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈငိၼ်း လႆႈဢုပ်ႇ လႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် လႆႈႁူပ်ႉထူပ်းထိုၵ်ႇၺႃး ၵႂၢမ်းပေႃႈၵႂၢမ်းမႄႈ တီႈမီးတၢင်းယဵၼ်းႁဵၵ်ႈ ၵႂၢမ်းဢွၵ်ႇၵႂၢမ်းၶႃႈ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီၶိူဝ်းတႆး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးၼႆလႄႈ သိုပ်ႇယိုၼ်ႈပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းထိုၵ်ႇၺႃး လႆႈထွမ်ႇ လႆႈငိၼ်း လႆႈသိုပ်ႇသၢၼ်တိုဝ်းၵမ် ၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ တၢင်းယဵၼ်းႁဵၵ်ႈ ၵႂၢမ်းပေႃႈၵႂၢမ်းမႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢေႃမေႃၶႃႈ သူပ်းမေႃဢႃႈ ၼႃႈမေႃယုမ်ႉ ယူႇၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ် တႃႇတီႈတေႁႂ်ႈလုၵ်ႈလၢၼ်ပီႈၼွင်ႉတႆး တေၶႅၼ်းလူင်ႉလႅၼ်ႇၵႂႃႇၼႃႈ ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီးၸွမ်ႁူဝ်သေလႄႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ ၼႂ်းပၢင်ပွႆးပိၼ်ႇလၢႆးသၢင်ႇၵၢၼ်း ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး။ ပၢင်ပွႆးၵိၼ်ယႂ်ႇတၢၼ်းလူင် တေမီးၶိုၼ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေပဵၼ်လိူၼ် 3 လွင်ႈ 8 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ်ဢိူင်ႇ ပႃႇၽႆႇတူင်ႇဝဵင်းလီ ၸႄႈတွၼ်ႈလမ်းပုၼ်းၶႃႈ။ ပီႈၼွင်ႉႁဝ်းၶႃႈ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ မိူဝ်ႈၽုၵ်ႈပဵၼ်ဝၼ်းလိုၼ်းသုတ်းယဝ်ႉၶႃႈ။ ၵျႃႇသပတေး ဝၼ်းၽတ်း ထီႉ 29 ႁူမ်ႈႁွမ်းပွင်လႆႈ ပဵၼ်ဝၼ်းလိုၼ်းသုတ်း။ တႄႇဝၼ်းထီႉ 1 ၵႂႃႇၵေႃႈ ပိၵ်ႉယဝ်ႉၼေႃႈ။ ၵွပ်ႈပိူဝ်ႈဝႃႈ တႄႇဝၼ်းထီႉ 1 ထီႉ 2 ၵေႃႈ တေႁႂ်ႈတပႄးတပၢၼ်း လႅၼ်ႈၵႂႃႇၽိတ်ႈပၢင်း မႃးၸူႉတုမ်ပွင်လေႃးၵၼ်သေလႄႈ တေလႆႈလူႇၵၢပ်ႈဢၢပ်ႈ တေလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸႃႇၵ ဢေႃးၸႃႇဢႃႇႁႃႇရ ၼမ်ႉၵိၼ်ၼမ်ႉသုင်း ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵႂၢမ်း လႆႈပဵၼ်ၸဝ်ႈတႃႇၼ လူႇၶူဝ်းလူႇ လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်းၸွမ်းၵၼ် တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်းၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၽႂ်လႆႈ လိုဝ်ႈၵၢၼ်လိုဝ်ႈငၢၼ်းၵေႃႈ ယွၼ်းၽိတ်ႈပၢင်းၽိတ်ႈမွၵ်ႇလၢတ်ႈၼေႃႈ။ ၸွမ်းႁိမ်းႁွမ်း ပီႈၼွင်ႉတၢင်းၸွမ်တွင်း ပီႈၼွင်ႉတၢင်းႁွတ်ႇ ပီႈၼွင်ႉတၢင်းလွႆလေႃႇ ပီႈၼွင်ႉတၢင်းၶုၼ်ယူမ်း ပီႈၼွင်ႉတၢင်းမႄႈၸႅမ်ႇ ၸႃႉၸိူဝ်းၼႆႉ ပီႈၼွင်ႉၸွမ်တွင်း ပီႈၼွင်ႉၵဵင်းမႆႇၼေႃႈ ပၢႆပေႃး ဢၼုမေႃးတၼႃႇ သႃႇထု ၸွမ်းၸဝ်ႈၵွင်ၸဝ်ႈမွင်းၶႃႈ။ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈႁႆႈလွင်ႈတိုင် ပီႈၼွင်ႉတႆး ၸိူဝ်းၸႃႉ တေဢဝ်ၼူၵ်ႉဢဝ်တူဝ်း ဢဝ်ၵွင်ဢဝ်မွင်း ၵႂႃႇလွမ်မူၼ်ႈတူၼ်ၸႂ် ၼႂ်းပၢင်ပွႆး ဢဝ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၵႂႃႇပျႃးၼႄပၼ်ၵူၼ်းၵူႈၸိူဝ်ႉၶိူဝ်းၵူႈၽႃႇသႃႇ တေလႆႈပႃးၵၼ်ၵႂႃႇ ၼႂ်းပၢင်ပွႆးပိၼ်ႇလၢႆးသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈၼေႃႈ။ တႃႇတွၼ်ႈမိူဝ်ႈပိူၼ်ႈတိုၵ်ႉတေလဵပ်ႈဝၢင်းၵျွင်းၼၼ်ႉၼႃႇ ၸဝ်ႈၵွင်ၸဝ်ႈမွင်းႁႅၼ်းဝႆႉၵမ်းလဵဝ်ၶႃႈ။ ႁဝ်းၶႂ်ႈၵိၼ်ၼမ်ႉၵိၼ်ၶႃႈ ႁဝ်းၶႂ်ႈၵိၼ်ၶဝ်ႈၵိၼ်ၶႃႈ တွင်ႉမႆႈၶဝ်ႈ တွင်ႉမႆႈၼမ်ႉၼႅတ်ႈၵိၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၽွင်းယၢမ်းၵၢင်ဝၼ်းတဵင်ႈၼၼ်ႉၶႃႈ ၵွပ်ႈပိူဝ်ႈဝႃႈ ပေႃးၸဝ်ႈသင်ႇၶႃႇရႁၢၼ်း သုင်းသွမ်းဝၼ်းယဝ်ႉ ၵူၼ်းလမ်ၵိၼ်ၶဝ်ႈဝၼ်းယဝ်ႉၼႆၵေႃႈ ပိူၼ်ႈတေလဵပ်ႈဝၢင်းၵျွင်း ပၢင်ဢဝ်ၶူးဝႃးၸဝ်ႈႁဝ်းၶႃႈ မႃးလဵပ်ႈဝၢင်းၵျွင်း။ ၼႂ်းၽွင်းယၢမ်းတေလဵပ်ႈဝၢင်းၵျွင်းၼၼ်ႉ ၵူၼ်းဢိပ်းၵူၼ်းၵိုၼ်း ၵူၼ်းတင်းၼမ်ၶႃႈ ၵူႈၵေႃႉၵေႃႈ မီးတၢင်းၽဵင်ႇပဵင်းၵၼ်သဵင်ႈၼႆလႄႈ ၸဝ်ႈၵွင်ၸဝ်ႈမွင်း ၸိူဝ်းၸႃႉ တေၵႂႃႇလွမ်မူၼ်ႈတူၼ်ၸႂ်ၼၼ်ႉၼႃႇ ပဵၼ်ၼူၵ်ႉပဵၼ်တူဝ်းၼႆႉ ၸႃႉၸိူဝ်းၼႆႉၼေႃႈ။ ၵူၺ်းၼႃႇ ပေႃးၼူၵ်ႉလႄႈတူဝ်း ပေႃးတူဝ်းမၼ်းမႆႈၼႃႇၵေႃႈ ဢမ်ႇၵႃႈၵေႃႈလႆႈၼေႃႈ ၵႃႈၵၢင်ၼႂ်ၵေႃႈပေႃးဝႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၼူၵ်ႉ တေႁဵတ်းႁၢင်ႈႁဵတ်းၽၢင်သေလႄႈ ပႆၸွမ်းလဵပ်ႈဝၢင်းၵျွင်းၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇ တူဝ်းၼႆႉ ပေႃးမၼ်းမႆႈၼႃႇ ၵူဝ်ၵူၼ်းၵႃႈတူဝ်းမၼ်းပဵၼ်ပီႈပဵၼ်လူမ်း ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေႁႆႈၵွင် ႁႆႈမွင်းသေလႄႈ ၵႃႈလၢႆး ၵႃႈလႅဝ်း ၵႃႈၶွၼ်ႉ လဵပ်ႈဝၢင်းၵျွင်း ၸႃႉၸိူဝ်းၼႆႉလႆႈၶႃႈ ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၼေႃႈ။ ၵူၺ်းၼႃႇ ဢမ်ႇလူဝ်ႇပႂ်ႉႁႂ်ႈပိူၼ်ႈႁွင်ႉၶႃႈ။ မၼ်းမီးတီႈလႂ် မၼ်းၶဝ်ႈလႆႈ ႁဝ်းၶဝ်ႈၸိမ်ၵမ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈၵႂႃႇယဝ်ႉၵေႃႈ လဵပ်ႈဝၢင်းၵျွင်း ၸွမ်းၵၼ်ၵမ်းလဵဝ်ၶႃႈ။ ၵွပ်ႈပိူဝ်ႈဝႃႈ ၼႂ်းပၢင်ပွႆးၼႆႉ ၵူႈၵေႃႉၵေႃႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း မီးတၢင်းၽဵင်ႇပဵင်းၵၼ်ၼႆလႄႈ ပေႃးပိူၼ်ႈတႄႇထႅဝ် ပဵၼ်တႅဝ်း ႁဝ်းၵေႃႈၶဝ်ႈၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ ၸဝ်ႈၵွင်ၸဝ်ႈမွင်းၼေႃႈ တီႈတေၵႂႃႇလွမ်မူၼ်ႈတူၼ်ၸႂ် ဢၼုမေႃးတၼႃႇ သႃႇထုၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၽႆးၸပ်းတဵၼ်းတႆႈ ၵူဝ်းၵႂၢႆႇတႆႈ ဝၼ်းမိူဝ်ႈၼႆႉ မိူဝ်ႈၼႆႉ ၽႆးၸပ်းတဵၼ်းတႆႈ လႆႈလီၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပုၵ်ႉၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၼႃႈၶိင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပုတ်ႉထႁူး ဝၼ်းပုတ်ႉ ထီႉ 28 လိူၼ် ပီႈၼွင်ႉတႆးႁဝ်း လိူၼ် 3 လွင်ႈ 4 ၶမ်ႈ ဝၼ်းမိူဝ်ႈၼႆႉၶႃႈ။ ယဝ်ႉၵေႃႈ လိူၼ် 3 ပဵၼ်လိူၼ်ၵိၵ်ႉ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေၵႂႃႇလပ်းဝၼ်းၸၼေႇ ဝၼ်းသဝ် ထီႉ 9 ၼႂ်းလိူၼ်ႁူၺ်ႇထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈၼေႃႈ။ လိူၼ်တေမႃးၼႆႉ ပီႈၼွင်ႉႁဝ်းၶႃႈ ဝၢႆးပွႆးၶူးဝႃးၸဝ်ႈႁဝ်းၶႃႈ ပီႈၼွင်ႉႁဝ်းၶႃႈ ပေႃးပဵၼ်လိူၼ် 3 ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုင်ၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ပေႃးပဵၼ်လိူၼ် 3 ပီႈၼွင်ႉႁဝ်းၶႃႈ ၵူၺ်းၼႃႇ မိူဝ်ႈၼႆႉတႄႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉဢေႃႈ ပေႃးပဵၼ်ဝၼ်းပုတ်ႉထႁူး ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်း ပွႆးမႃႇသႃႇ ပၢင်သွမ်း ၽင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူးပုတ်ႉထႁူး ၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းပိၼ်ႇဝၼ်းပင်း လွင်ႈတႄႇၼႃႈႁိူၼ်းတႃယေးၶႃႈ။ မိူဝ်ႈၼႆႉ ဢမ်ႇလီတေၸႃႉတႄႇၼႃႈႁိူၼ်းတႃယေး ပၢႆပေႃးပဵၼ်လိူၼ်ၵိၵ်ႉပႃး ပိူၼ်ႈလႄႇၵၼ်လႃးလႃး ၶိူဝ်းတႆးႁဝ်းၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ ပၢႆပေႃးဝၼ်းမိူဝ်ႈၼႆႉ မၼ်းမူၺ်ႉလွင်ႈၼမ်ႉၶႃႈ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်ႇၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇ ၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ငိူင်ႉဝႄႈၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉဢေႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ သႂ်ႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လီငိူင်ႉဝႄႈၵၼ်ၶႃႈ လွင်ႈၸႃႉၸိူဝ်းၼႆႉ ဝၼ်းမိူဝ်ႈၼႆႉ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ တေၸႃႉဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ။ ဢူဝ်ႈ ၶႅမ်ႉလီၼႃႇ ဝၼ်းမိူဝ်ႈၼႆႉၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼၢင်းပႃး 14 ပႃး ၸိုဝ်ႈဝႃႈ တေသၼ်ထီႇယၢမ်း ယၢမ်းတေၸႃႉ ၽုၺ်ႇသႅင်ႇ ၵႃႉၶၢႆ ၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆးပႃး ၶႅမ်ႉလီၼႃႇၶႃႈ။ ၸူမ်းသိူဝ်းၸွမ်းၼေႃႈ ႁဵတ်းတေႃႇၵွပ်ႈမၢၼ် သင်တၼ်းယၼ်ၶိုၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ တီႈလႆႈတေႁဵတ်းႁႅၵ်ႈၵၼ်မိူဝ်ႈၼႆႉ သူးတွင်းတိူင်ႇတေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈၶႃႈ။ မိူဝ်ႈၼႆႉတႆႈလႆႈၼေႃႈ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး တႃဝုၼ်ႇပုၼ်ႈၽွၼ်း လွင်ႈၽုၵ်ႇလွင်ႈသွမ်ႈ မိူဝ်ႈၼႆႉ ဢဝ်မွၵ်ႇဢဝ်လူင် လႆႈလီၼႃႇၶႃႈ။ ပီႈၼွင်ႉႁဝ်းၶႃႈ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး 16 လႅမ်ႈ လၢတ်ႈၼႂ်းတိုၵ်းၼႂ်းလွၵ်းပႃး ပၢႆပေႃးပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းဢႃႇၼႃႇယႂ်ႇ။ ႁဝ်းမီးၼႃႈတီႈဢုပ်ႉပိူင်ႇ တူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ၼႃႈဝၢၼ်ႈႁဝ်း ပူႇၵႄႇပူႇၵၢင်ႉ ဢုၵထ ၼိူဝ်ၵၢၼ်ၼိူဝ်ၵျွင်း သူးတွင်းတိူင်ႇတေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ ၼင်ႇႁိုဝ် ဢႃႇၼႃႇၵၢၼ်ဢုပ်ႉပိူင်ႇႁဝ်း တေပႃးဢဝ်တူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ၼႃႈၵၢၼ်ၼႃႈၵျွင်း ၼႃႈဝၢၼ်ႈၼႃႈမိူင်း ႁႂ်ႈႁိူင်းပိူင်းသႂ်ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ မိူဝ်ႈၼႆႉပဵၼ်ဝၼ်းဢႃႇၼႃႇယႂ်ႇ သူးတွင်းတိူင်ႇၶႃႈ။ မိူဝ်ႈဝႆႈၽြႃး မိူဝ်ႈတႆႈတီႈၼၢင်းၽိူၵ်ႇဢၢင်ႇၶၢဝ်ၵၼ်ၼေႃႈ။ ပၢႆပေႃးမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉလီၼႃႇ ၵွပ်ႈပိူဝ်ႈဝႃႈ ပဵၼ်ဝၼ်းႁူဝ်ဢွၵ်ႇပႃး ၼႂ်းဝၼ်းမိူဝ်ႈၼႆႉၼေႃႈ။ သူးတွင်းတိူင်ႇတေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ မိူဝ်ႈၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇ ပုၵ်ႈၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် ပီႈၼွင်ႉၼႂ်းဝဵင်းၵဵင်းမႆႇ ၵႂႃႇၼႂ်းဝဵင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင်ၼေႃႈ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ တီႈပိူၼ်ႈမီးလေႃႉမႃႉၼေႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ မိူဝ်ႈၽုၵ်ႈပဵၼ်ဝၼ်းလိုၼ်းသုတ်းယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း တေမႃးတီႈဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်းၵေႃႈလႆႈ၊ တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တီႈပိူၼ်ႈမီးလေႃႉမႃႉ လုၵ်းတီႈ 5 ႁွင်ႈတီႈ 5 ၵေႃႈလႆႈ ၸပ်းတၢင်းလူင်ၼႆႉၼေႃႈ။ တေၵႂႃႇတီႈတၢင်းလွႆတဝ်ႇ တၢင်းႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ တီႈၼၼ်ႈၵေႃႈလႆႈၶႃႈ။ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တေၵႂႃႇတၢင်းလွႆဢိၼ်းထၼူၼ်း လူင်းၵႂႃႇတၢင်းတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တၢင်းၵႂႃႇဝဵင်းၶုၼ်ယူမ်း ၵေႃႈၵႂႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇၵူႈၵွပ်ႉလိၵ်ႈ ဢေႇၵသၢၼ်ၼၼ်ႉၶႃႈ။ ၵႂႃႇပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ တီႈၼွင်ႉၼၢင်းလႅင် သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင်ၼေႃႈ ၼႃႇမႃႉၸိုဝ်ႈသဵင် မႃးႁွတ်ႈမႃးၽႅဝ် ဝုတ်ႉထုငိုၼ်း မႃးႁွတ်ႈမႃးၽႅဝ် ၶၢဝ်ပေႃႇၸေးလေးယဝ်ႉ တိုၵ်ႉလႆႈမႃးၼွင်ႉမႃးယူႇ တီႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ။ ပီႈၼွင်ႉမႄႈလိမ်းမႄႈတႅင် ႁူမ်ႈႁွမ်းပွင်လႄႈ ပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် တႃႇတီႈတေတႆႈပႅတ်ႈၵၼ်လိူၼ်လပ်းၼႆၵေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈ တီႈၵျေႃႇလႄး ၵႂႃႇဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင်ၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၽူႈတီႈၵိူတ်ႇဝၼ်းပွၵ်ႈတေႃႇႁူး တေလႆႈၽႄပဵၼ်သွင်ၶိင်ႇၼေႃႈ။ ၵိူတ်ႇဝၼ်းပွၵ်ႈတေႃႇႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼႂ်းဝၼ်းပွၵ်ႈတေႃႇႁူးၼၼ်ႉ ပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ၶိုၼ်း၊ ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူး ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ်ၶႃႈ။ ၵူၺ်းၼႃႇ ပေႃးပဵၼ်ပွၵ်ႈတေႃႇႁူးၵၢင်ဝၼ်း တီႈၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈၼၼ်ႉ ပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ဝၼ်းၶႃႈ။ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၼေႃႈ။ ပွၵ်ႈတေႃႇႁူးၵၢင်ၶိုၼ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ဝၼ်း၊ ပွၵ်ႈတေႃႇႁူးၵၢင်ဝၼ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ၶိုၼ်း လွင်ႈသိုဝ်ႉသုၼ်ႇသိုဝ်ႉလၢပ်ႈ သိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ပဵၼ်တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆးၶႃႈ။ မိူၼ်ၼင်ႇပီႈၼွင်ႉၶျႆးပၵၢၼ် မိူင်းၽၢင်ၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် လႆႈတီႈလဵဝ်ၵူၺ်းၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆႇတႃႇတွၼ် ဝဵင်းဝၢႆ ယူႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးယူႇတၢင်းၼွၵ်ႈဝဵင်းပုၼ်ႉၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ၵႂႃႇတီႈမိူင်းငၢႆးၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပေႃးယူႇၼႂ်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆးၼၼ်ႉၶႃႈ တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင် ၵဵင်းလၢဝ်မႄႈတႅင်ၼႆႉၶႃႈ တီႈဝၢၼ်ႈမႄႈၼႃႉ သႅင်ႇၸရိယႃးသိင်ႇၵိူဝ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅတ်ႈၵတိင်ႇတႆးပၢၼ်ၵဝ်ႇ ၵေႃႈၽိတ်ႈပၢင်းမိုဝ်းဝႆႉပၼ်ယဝ်ႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းၵေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၶႃႈ။ ဢၼ်ၼႆႉၵေႃႈ ၸိုဝ်ႈဝႃႈ ပေႃႈထဝ်ႈမွၼ်ႇၽိတ်ႉၶႃႈ မႄႈထဝ်ႈပီးၶႃႈၼေႃႈ။ ယဝ်ႉၵေႃႈ ၵေႃႉပဵၼ်လုၵ်ႈယိင်း ၼၢင်းယိင်းၶမ်း ၼၢင်းလၢဝ်ၶမ်း ၼၢင်းလိူၼ်ၶမ်း ယဝ်ႉၵေႃႈ တီႈပဵၼ်လၢၼ်ယိင်း ၸိုဝ်ႈႁွင်ႉဝႃႈ ၽတ်ႉတရဝလီ ၼႆၼေႃႈ၊ ၽတ်ႉတရဝလီ ၼႆၶႃႈၼေႃႈ။ ပေႃးပဵၼ်ၵႂၢမ်းထႆး ဢမ်ႇၼၼ် ႁွင်ႉဝႃႈ ၼွင်ႉထႅမ်ၶႃႈ။ ၵေႃႉပဵၼ်လၢၼ်ၸၢႆး ၸိုဝ်ႈဝႃႈ ၸၢႆးလဵၵ်ႉ ၸၢႆးဝုၼ်းယႃးၽတ်း ယဝ်ႉ ၸိုဝ်ႈႁွင်ႉဝႃႈ ၼွင်ႉထၢၼ် ယဝ်ႉၵေႃႈ လူႇတၢၼ်းပၼ် ပေႃႈၸဝ်ႈၵျေးၸူး တီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ၸိုဝ်ႈႁွင်ႉဝႃႈ ပေႃႈထဝ်ႈသူႉ ပေႃႈလုင်းၸိင်ႇ ယဝ်ႉၵေႃႈ ၵေႃႉပဵၼ်ၼွင်ႉယိင်း ၼၢင်းသူၺ်ႇလီ ၵေႃႉပဵၼ်ၼွင်ႉၸၢႆး ၸိုဝ်ႈႁွင်ႉဝႃႈ ၸၢႆးလူင်။ ထႅင်ႈပုၼ်ႈၼိုင်ႈၵေႃႈ လူႇပၼ် တေႇဝတႃႇ သြႃႇသမႃး ၸဝ်ႈႁဝ်းၶႃႈ ၵူႈၶုၼ်ၵူႈၼၢင်း တီႈလူႇလွမ်လုမ်းလႃး ႁိူၼ်းယေးပိတ်ႉၸေးၶႃႈ တီႈလႆႈယူႇလီမၢၵ်ႈမီးၵၼ် ၵူႈမိူဝ်ႈၵူႈဝၼ်း လူႇၵၢပ်ႈဢၢပ်ႈပၼ် ပဵၼ်ဝတ်ႉထုငိုၼ်း 506 ၶၼ် 560 ဝၢတ်ႇၶႃႈ။ ပူႇၸေႃႇတႆးတဵၼ်း ၵူႈလိူၼ် ပေႃႈၸေးလေးၼႆႉ ပိူၼ်ႈႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း ပူႇၸေႃႇတီႈ ၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ မိူဝ်ႈလဵဝ် ယူႇထၢင်ႇသဝ်း ယူႇတၢင်းသၼ်သၢႆၼွႆႉ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈၼေႃႈ။ ယဝ်ႉၵေႃႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၸိုဝ်ႈဝႃႈ ပေႃႈလုင်းၶွင် မႄႈပႃႈမူၺ်ၶႃႈ။ ပီႈၼွင်ႉၸႃႇတိတၢင်း ယူႇပွၵ်ႉဝၢၼ်ႈလူင် ဝဵင်းလၢင်းၶိူဝ်းၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 101 ၶၼ် 9 ပျႃး 119 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ မႄႈပႃႈဢေး ယူႇၵဵင်းမႆႇၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ် ပဵၼ်တႃႇၼပႃႇရမီႇၸွမ်းၵၼ် ပဵၼ်ဝတ်ႉထုငိုၼ်းထႅင်ႈ 3 ၶၼ် 30 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼွင်ႉယိင်းသၢဝ်ၸၼ်ႁွမ် လုင်းဢေႃးၶႃႈ ဢမ်ႇၼၼ် ႁွင်ႉဝႃႈ ၼွင်ႉလူင်ၶႃႈ ယူႇတၢင်းဝၢၼ်ႈၸတ်းသၼ်း ပီႈၼွင်ႉတၢင်းမႄႈဢၢႆႈ ၵဵင်းမႆႇ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 102 ၶၼ် 120 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈ။ ယဝ်ႉၵေႃႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းဢိင်ႇၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ တႃႇဝုၼ်ႇပုၼ်ႈၽွၼ်း လူႇၵၢပ်ႈဢၢပ်ႈ ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်း 2 ၶၼ် 5 ပျႃး 25 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းဢိင်ႇၶႃႈ လူႇပၼ်ၵေႃႉတီႈပဵၼ်မႄႈမူႉ တီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ပဵၼ်ဝတ်ႉထုငိုၼ်း 2 ၶၼ် 6 ပျႃး 26 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈပႃႈလူႇ လူႇတၢၼ်းပၼ် ၵေႃႉတီႈပဵၼ်ပေႃႈၸၼ်ႇတႃႉ မႄႈပႃႈဢွင်ႇၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ ယဝ်ႉၵေႃႈ လုၵ်ႈၸိုဝ်ႈဝႃႈ ၼွင်ႉလႅင် ပႃးပဵၼ်ဝတ်ႉထုငိုၼ်း ႁူမ်ႈလူၺ်ႈၽယွင်းတႅင်ႇ မွၵ်ႇယႃႈၶဝ်ႈတႅၵ်ႇ 4 ၶၼ် 9 ပျႃး 49 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈ။ ယဝ်ႉၵေႃႈ တႃႇၼတၢင်းလီ ၵွင်းမူးၵုသူဝ်ႇ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇၶႃႈ။ တႃႇၼတၢင်းလီၶွင် မႄႈပႃႈလူႇၶႃႈ လူႇပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ပဵၼ်ဝတ်ႉထုငိုၼ်းထႅင်ႈ 4 ၶၼ် 9 ပျႃး 49 ဝၢတ်ႇၶႃႈ။ ပၢႆဢမ်ႇပေႃး ဢူဝ်း မႄႈပႃႈလူႇလႆႈလူႇၶဝ်ႈယႃႇၵူႉ လိူၼ်သၢမ်မူၼ်းပႃး ယွၼ်းပၼ်တႃႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ပဵၼ်ဝၢၵ်ႈၶွင်မႄႈပႃႈလူႇၶႃႈလူးၼႆႉၼေႃႈ။ ဢၼုမေႃးတၼႃႇ သႃႇထုၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇတၼ်းၶိုတ်းယူႇၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈပဵင်းလူင်ၶႃႈ တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၶဝ်ႈပဵင်းလူင်ၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇသႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းႁၢႆး မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႈၸေးဝတ်ႉထုငိုၼ်းလႆႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈပိူၼ်ႈၶၢႆပီႈၸေးၶူဝ်းလူႇ တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃးတေလႆႈႁဵတ်းဢီႈသင် လီဢွမ်ႇ လီႁဵတ်းဢီႈသင်ၶႃႈ လႆႈဢေႃႈ ပီႈၼွင်ႉႁဝ်းၶႃႈ။ ယွၼ်းလိူၵ်ႈၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈ မိူဝ်ႈၵႆႈႁဝ်းလႆႈထွမ်ႇၼမ်ႉၵႂၢမ်း ၵေႃႉတီႈပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ၸၢႆးသၢႆမၢဝ်း ႁွင်ႉၵႂႃႇယဝ်ႉ ၵမ်းၼႆႉၵေႃႈ ထွမ်ႇၼၢင်းၼၢင်း ႁွင်ႉၵီႈလိတ်ႈၵၼ်ၶႃႈ ၼမ်ႉၵႂၢမ်းပုၵ်ႉလဵဝ်ၵၼ်ၶႃႈ ၸိုဝ်ႈဝႃႈ ၼိုင်ႈဢမ်ႇပေႃးသွင် မိူၼ်ၼင်ႇၵၼ်ၶႃႈ။ သျႄးပၼ်ၼမ်ၼမ်ၵမ်း မႃးႁူပ်ႉထူပ်းၺႃးထႅင်ႈၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249။ တီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်တၢင်း လႅင်ႇယူႇထုပ်ႉ ၸိုဝ်ႈဝႃႈ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ၸိုဝ်ႈဝႃႈ ပၢၼ်ၵဝ်ႇပႃး တၢင်းလႅင်ႇၶွင် ပီႇတီႇယူႇ ဢူဝ်ႇထွပ်ႉ FM 90.50 တၢင်းၼႃႈၾဵတ်ႉပုၵ်ႉ တႆးထႆး 198 ၼေႃႈ သိုပ်ႇသျႄးပၼ်သေလႄႈ ႁႂ်ႈႁဝ်းၶႃႈလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၸွမ်းၵၼ်ၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸိုဝ်ႈဝႃႈ ၸၢႆးၵမ်ႇ ၼၢင်းၶိတ်းထူၺ်ၶႃႈ။ ၼွင်ႉမႂ်ႇ ၼွင်ႉမဵတ်ႉၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵုသူဝ်ႇၽွၼ်းလီ လူႇၵၢပ်ႈဢၢပ်ႈပၼ် ပေႃႈထဝ်ႈဢွင်ႇ ယဝ်ႉၵေႃႈ မႄႈထဝ်ႈတွမ်ႇ လူႇလႆႈ လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ပီႈၼွင်ႉတၢင်းမႄႈတႅင်ၶႃႈ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ၼၢင်းမူၼ်း တၢင်းႁေႃတၢင်းႁိူၼ်းတၢင်းယေးၶႃႈၼေႃႈ။ ဢူဝ်ႈ ပီႈၼွင်ႉၸႃႇတိဝၢၼ်ႈၼႃးၵူင်း လူႇတၢၼ်းပၼ် ပေႃႈထဝ်ႈဢွင်ႇလႃႉ မႄႈထဝ်ႈတွမ်ႇၶႃႈ လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈလုင်းတၢၼ်ႇ ပႃး မႄႈပႃးၼွင်ႉ ဢၼ်ၼႆႉၵေႃႈ ပီႈၼွင်ႉၸႃႇတိတၢင်း ဝၢၼ်ႈတိုဝ်ႉၼိဝ်ႉ လၢင်းၶိူဝ်းၶႃႈၼႆႉၼေႃႈ။ လူႇတၢၼ်းပၼ် ပေႃႈထဝ်ႈၸၢႆး မႄႈထဝ်ႈၽိတ်ႉ မႄႈထဝ်ႈၽႅတ်ႉၼႆႉၶႃႈယဝ်ႉ ပေႃႈၶဝ်ႁေႃႈၽိတ်းၵၼ်တေႃႇၼေႃႈ။ ပေႃႈထဝ်ႈဢွင်ႇလႃႉ မႄႈထဝ်ႈတွမ်ႇၶႃႈ လႄႈ လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈတီႈ မႄႈၶႅၼ်ႇ မႄႈၶႅၼ်ႇ ယူႇဝၢၼ်ႈတိုဝ်ႉၼိဝ်ႉ မိူၼ်ၼင်ႇၵၼ်ၶႃႈ။ လူႇပၼ် ပေႃႈထဝ်ႈၶမ်း မႄႈထဝ်ႈဢူၺ်းၶႃႈ။ ယဝ်ႉၵေႃႈ ပေႃႈထဝ်ႈယူဝ်ႉ မႄႈထဝ်ႈႁွမ် လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ပႃးပဵၼ်ဝတ်ႉထုငိုၼ်းထႅင်ႈ 60 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸၢတ်ႈပီႈၼွင်ႉႁဝ်းၶႃႈ တေၵႂႃႇႁူမ်ႈႁွမ်းပွင်ၵၼ်ၵေႃႈ တၼ်းၶိုတ်းယူႇၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလိုၼ်းသုတ်းၼေႃႈ ပီႈၼွင်ႉႁဝ်းၶႃႈ ပဵၼ်ဝၼ်းလိုၼ်းသုတ်း တေႃႇဝၼ်းထီႉ 1 ၵႂႃႇၵေႃႈ ပိၵ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလဵဝ်ၵႂႃႇႁူမ်ႈႁွမ်းပွင်ယဝ်ႉၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလိုၼ်းသုတ်းၶႃႈ။ ပၼ်ပေႃးၸိူဝ်ႉၸၢတ်ႈ တေၵႂႃႇဝႄႉသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီလမ် ယႃႇပေၼုင်ႈၶူဝ်းလဵင်းသီၵမ်ႇထဝ်ႈ သီသွမ်ႇထဝ်ႈၼေႃႈ။ ၼုင်ႈၶူဝ်းလဵင်းသီလႅင် သီပိူၵ်ႇမၢၵ်ႇၸွၵ်း သီၶမ်းဝႃႈ သီၶၢဝ်ဝႃႈ သီၶဵဝ် သီလိူင်ဝႃႈ မူၼ်ႈထဝ်ႈမူၼ်ႈၼုမ်ႇဝႃႈ သီၶၢဝ်သီၶွင်ႇဝႃႈ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ သီၶျွင်ႉသီၶျႃး ႁဝ်းၵေႃႈၶဝ်ႈၵႂႃႇၼႂ်းသွင်ႇၾႆးႁဝ်း ယဝ်ႉၵေႃႈ ဢဝ်ၶီႈတဝ်ႈမုၵ်ႉၾႆး တႃဢူဝ်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ တေၵႂႃႇၵႃႉၵႂႃႇၶၢႆဝႃႈ တေၵႂႃႇၵပ်းသိုပ်ႇၵႂႃႇႁႃၵၢၼ်ဝႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဝႃႈ မိူဝ်ႈၽုၵ်ႈပဵၼ်ၵျႃႇသပတေးၼႆလႄႈ ဢဝ်ၶီႈတဝ်ႈၼႂ်းမုၵ်ႉၾႆး တႃဢူဝ်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ၽွင်းပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇၸွမ်းၵၼ် ပဵၼ်တႃႇၼပႃႇရမီႇလႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ တၢင်းလၢၼ်ႉသွင်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸိုဝ်ႈဝႃႈ မႄႈတိပ်ႉလူင်ၸႂ် ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ယူႇတၢင်းမူႇဝၢၼ်ႈပိယၽွၼ်း ၼင်ႇပၢတ်ႈႁိူၼ်း 759 ပွၵ်ႉမူႇတီႈ 13 သဵၼ်ႈတၢင်း 1 ပီႈၼွင်ႉတၢင်းမႄႈသၢႆၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်း 508 9 ပျႃး 589 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ မႄႈတိပ်ႉလူင်ၸႂ်ၼႆႉ ပိူၼ်ႈႁူမ်ႈႁွမ်းပွင်ၵူႈပီပီၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၼၢင်းၼု ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ပီႈၼွင်ႉတၢင်းပႃႇမိူတ်ႈ သွႆး 6 ပွၵ်ႉ 6 မႄႈသၢႆ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် တႅမ်ႈမႃးဝႃႈ 209 ၶၼ်ၶႃႈ။ ဝတ်ႉထုငိုၼ်းတၢင်းၼႂ်း မီး 300 ဝၢတ်ႇ ယွၼ်းဢၶႂၢင်ႉ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ တႃႇဝုၼ်ႇပုၼ်ႈၽွၼ်း တႃႇၼတၢင်းလီ ၵွင်းမူးၵုသူဝ်ႇ လူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး ၽူႈလူႇလွမ်လုမ်းလႃး ပႃးဢဝ်ႁဝ်းမႃးၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈလႄႈ လူႇပၼ်ပေႃႈၵိူတ်ႇမႄႈၵိူတ်ႇ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇလႄႈ တႃႇဝုၼ်ႇပုၼ်ႈၽွၼ်းၼိုင်ႈၵေႃႈ ၽႄလူႇၵၢပ်ႈဢၢပ်ႈပၼ် ပေႃႈဢႃးသီလႄႈ မႄႈပူႇၶႃႈ။ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ ၼႂ်းတႃႇၼတၢင်းလီ ၵွင်းမူးၵုသူဝ်ႇၼႆႉၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးယူၼ်း ၸိုဝ်ႈတႄႉတႄႉ ပိူၼ်ႈဝႃႈ ၸၢႆးယူၼ်း ၸိုဝ်ႈလဵၼ်ႈပိူၼ်ႈႁွင်ႉဝႃႈ ၸၢႆးလၢဝ်ၶိူဝ်း ၼႆၶႃႈၼေႃႈ။ ယူႇဝၢၼ်ႈသၼ်ထၼုၼ်း သၼ်ထၼုၼ်းတႂ်ႈ သၼ်ထၼုၼ်းတႂ်ႈ မႄႈသၢႆၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထု ငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် လူႇၵမ်ႇဢၢပ်ႈ ႁဵတ်းဢၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်း 106 ပျႃး 109 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႃႇမၸိုဝ်ႈသဵင် ၵိုတ်းထႅင်ႈတင်းၼမ် ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းလႄႈ သျႄးပၼ်ၼမ်ၼမ် ဢၼုမေႃးတၼႃႇ သႃႇထု ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၼ်ပေႃးဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇထႅင်ႈ ၸိုဝ်ႈဝႃႈ ပႃႈၼႃးယီႈ ၼၢင်းမၢတ်ႈ ၼၢင်းလၢဝ် ယဝ်ႉၵေႃႈ ၸၢႆးၽဵတ်ႉ ၸၢႆးၶွင်ၶႃႈ တင်းႁေႃတင်းႁိူၼ်းတင်းယေး ယူႇတၢင်းဝၢၼ်ႈၼမ်ႉၸမ်ႈ ပွၵ်ႉမူႇတီႈ 11 ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထု ငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 106 ၶၼ် 160 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ။ ပီႈၼွင်ႉတၢင်းမႄႈသၢႆ ၼႃႇမၸိုဝ်ႈသဵင် ၵိုတ်းထႅင်ႈတင်းၼမ်ၼေႃႈ။ ႁူမ်ႈႁွမ်းပွင် ဝၼ်းမိူဝ်ႈၽုၵ်ႈၵေႃႈ တၼ်းၶိုတ်းယူႇၶႃႈ ပဵၼ်ဝၼ်းလိုၼ်းသုတ်းယဝ်ႉၼေႃႈ။ မိူၼ်ၼင်ႇပီႈၼွင်ႉတၢင်း သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝတ်ႉထု ငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း လႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းသႅၼ် ထိုင်ပေႃးၸေးလေးပၢၼ်ၵဝ်ႇၶႃႈဢေႃႈ။ ထိုင်ယဝ်ႉၶႃႈ။ ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ တႃႇၼတၢင်းလီ ၸၢႆးၵႅဝ်ႈ ၼၢင်းဢွၼ်ႇ ႁူမ်ႈလူၺ်ႈလုၵ်ႈၸၢႆး ၸၢႆးတၢၼ်း ၸၢႆးတိတ်ႉၶႃႈ လုၵ်ႈယိင်း လူင်ၽွၼ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထု ငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 200 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ပီႈၼွင်ႉဝဵင်းၵဵင်းသႅၼ်ၶႃႈၼေႃႈ။ ယဝ်ႉၵေႃႈ မီးတႃႇၼတၢင်းလီ ၵွင်းမူးၵုသူဝ်ႇထႅင်ႈ ၸိုဝ်ႈဝႃႈ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈလုင်းတႃႉၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထု ငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ၶႃႈ။ လူႇၵမ်ႇဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ ႁႃႈၶၼ် 50 ဝၢတ်ႇ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈလုင်းတႃႉ တႃႇဝုၼ်ႇပုၼ်ႈၽွၼ်း ထူင်တွင်းၼႆႉၵေႃႈ လူႇၵမ်ႇဢၢပ်ႈပၼ် ၽူႈႁဵတ်းဝူတ်ႉႁဵတ်းၵၢမ်ႇၵေႃႈ ႁဵတ်းဝူတ်ႉႁဵတ်းၵၢမ်ႇ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ပဵၼ်ဝတ်ႉထုငိုၼ်းထႅင်ႈ သီႇၶၼ် 40 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းႁူၺ်ႈၶႆႇသၼ်ၵွင် ႁူမ်ႈႁွမ်းပွင်လႄႈ ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃးဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ။ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆး ၼမ်ၼမ် တႄႇဢဝ်တင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇတီႈလဵၼ်ႇႁႃႈၸၵ်းသၢၼ် ပေႃးႁဝ်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးၵႂႃႇ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ။ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပေႃးယူႇတၢင်းဢိူင်ႇဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႈသၢမ်ပွၵ်ႉ သၢမ်သွႆးသၢမ်ၼၼ်ႉ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပေႃးတေၵႂႃႇၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်း ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ်း တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ဢၼ်ၼႆႉ ပီႈၼွင်ႉတၢင်းဝဵင်းၵဵင်းႁၢႆးၼေႃႈ တၼ်းၶိုတ်းယူႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလိုၼ်းသုတ်းယဝ်ႉၼေႃႈ တႃႇတီႈတေႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ၶႃႈ။ ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈၼႆႉၸၢတ်ႈၼႃႈ တၵ်းတေလႆႈၸႂ်ႉလႆႈၸၢမ်း၊ ပီၼႆႉႁဵတ်းဝႆႉထႃႈ ပီတၢင်းၼႃႈ တၵ်းတေလႆႈၸႂ်ႉလႆႈၸၢမ်း။ ၵုသူဝ်ႇလႄႈဢၵုသူဝ်ႇ ၵုသူဝ်ႇၽွၼ်းလီ တႃႇၼပႃႇရမီႇ ၽႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်ၶႆႈၵေႃႉၼၼ်ႉၵေႃႈ တေလႆႈၸဵဝ်းၺႃး၊ ၽႂ်ၵဵဝ်ႇၸႃးၵေႃႉၼၼ်ႉၵေႃႈ တေလႆႈၸဵဝ်းဢွင်ႇ။ သဵတ်ႈၸႃႇတြႃး မဵတ်ႉတႃႇတြႃး တႃႇၼပႃႇရမီႇ တေလႆႈထွင်ပိူင်ပၼ် ၼမ်ႉၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၵၢပ်ႈပၢၼ်ႁဝ်း တေလႆႈႁူပ်ႉထူပ်းတၢင်းၸေးၸုင်ႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၼႂ်းၵမ်ႇၽႃႇ ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၶႃႈ။ ႁူမ်ႈႁွမ်းပွင် တၼ်းၶိုတ်းယူႇၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 29 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 3 လွင်ႈ 5 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ပဵၼ်ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်တိုၵ်ႉပဵၼ်ပီပၢင်တၢႆးယူႇဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆ ၸေႇတီႇထၢၼ်ႇမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢၼ်ႇမျၢတ်ႈၸႄႈႁႅင်း ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပေႃးတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႈ ဝၢၼ်ႈလၵ်းထႆးမွၵ်ႇ ၸမ်ပေႇ ထမ်ႈပႃ။ ပီႈၼွင်ႉတၢင်းႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ တၼ်းၶိုတ်းယူႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလိုၼ်းသုတ်းယဝ်ႉၼေႃႈ။ ပေႃးၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်ၵေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ မိူဝ်ႈၽုၵ်ႈ ၸိူဝ်ႉၸၢတ်ႈတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ဢၼ်ဝႃႈၼၼ်ႉ ပေႃးတေတႆႈၵၢင်ၼႂ် ႁႂ်ႈၽႂ်ၸပ်းတဵၼ်းတႆႈ တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ် တဵၼ်းတေသုတ်းတေသဵင်ႈလၢႆမူင်း ပဵၼ်ႁၢင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၵၢင်ၶမ်ႈ 7 မူင်း 9 မိၼိတ်ႉၼေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ ၸွင်ႇပိူၼ်ႈပိၵ်ႉသႅင်ႇ ပိၵ်ႉႁေဝၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈပႃႈမႃးလီး ပိူၼ်ႈပဵၼ်ၵူၼ်းၵႆႉ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႈၸေႃႇတီႈမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႈ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်းၶႃႈ။ သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈတီႈ ၼူၼ်းထပူႇရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ တၼ်းၶိုတ်းယူႇၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ။ မိူဝ်ႈၽုၵ်ႈဢမ်ႇလီတႄႉၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ပီႈၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈမႆႉ ဢမ်ႇလီတႄႉၸႃႉ တႅပ်းမႆႉ သိုဝ်ႉမႆႉ ႁိူၼ်းမႆႉ ႁူဝ်ႉမႆႉ ႁွႆႈမႆႉ ၵွၼ်ႇမႆႉ တူင်ႇမႆႉ ပႅၼ်ႈမႆႉ ၽၢၵ်ႇ ဢမ်ႇလီႁဵတ်းၶႃႈ။ လွင်ႈမႆႉငိူင်ႉ မိူဝ်ႈငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်ဝၼ်းၽီၵိၼ်မႃႉဢေႃႈ။ ဢမ်ႇလီတႄႉၸႃႉ သိုဝ်ႉမႃႉမႃးလဵင်ႉ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၽုၵ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉ တေႃႇၵဝ်းတေႃႇၸၢင်ႈ တေႃႇတၢင်းတႄႇၸႃႉ ႁဵတ်းႁႅၵ်ႈၶွင်ႁဝ်း ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈ 15 ၼင်ႇပၢတ်ႈသထေးထႅင်ႈ မိူဝ်ႈၽုၵ်ႈၼႆႉ ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉၼႆႉ ၶႅမ်ႉလီၼႃႇ မိူဝ်ႈၽုၵ်ႈၼႆႉၶႃႈ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လူင်းၼႃႈၵၢၼ်မႂ်ႇ ၶႅမ်ႉလီၼႃႇၶႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈလီထူၼ်ႈ။ ဢူဝ်ႈ ပၢႆပေႃးပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ လႆႈလီၼႃႇၶႃႈ။ ပဵၼ်ဝၼ်းပုၼ်ႇၼတိတ်ႉထိၶႃႈ။ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ဢလူဝ်ႇ ၶႅမ်ႉၼႃႇ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ႁပ်ႉလုၵ်ႈၵိၼ်ၸၢင်ႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈ ၵႂႃႇတမ် ၶႅမ်ႉလီၼႃႇ မိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ တႃႇၶိင်ႇတေႃႉငိုၼ်းၶမ်း ပီႈၸေးၶဝ်ႈႁိူၼ်းၶဝ်ႈယေး ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆး ပၢတ်ႈတီႈၼိုင်ႈ။ ပၢတ်ႈတီႈသွင် 12 မူင်း ၵၢင်ဝၼ်းတဵင်ႈ တေႃႇပေႃးထိုင် ဝၢႆးမူင်းၶႂၢႆး လႆႈသွင်ၶိင်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလိုမ်းၶႃႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢဝ်လုၵ်ႈလၢင်းၵႂႃႇ ဢၢပ်ႈပဵၼ်ၵပီႈ ဢၢပ်ႈပဵၼ်သၢင်ႈ ဢၢပ်ႈပဵၼ်လွင်း ၵေႃႈၶႅမ်ႉၼႃႇ မိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ၸိူဝ်ႉၸၢတ်ႈပီႈၼွင်ႉႁဝ်းၶႃႈ တေၵႂႃႇႁူမ်ႈႁွမ်းပွင် ဝတ်ႉထုငိုၼ်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈၶႃႈ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႇဝၼ်းၼႃး ႁူမ်ႈႁွမ်းပွင်တီႈၼၼ်ႈ မိူဝ်ႈၽုၵ်ႈပဵၼ်ဝၼ်းလိုၼ်းသုတ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ပီႈၼွင်ႉလၢႆးၶႃႈ မိူင်းၵိုင် မိူင်းၼၢႆး မူႇ မိူင်းၼၢႆးၼႆႉ ၼမ်ႉၸၢင်ၼႆႉ မွၵ်ႇမႆႇ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်း ၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ ၼႂ်းဝဵင်းပုင်ႇပႃႇၶႅမ်ၼေႃႈ။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်းၼၼ်ႉၶႃႈ။ ပီႈၼွင်ႉတၢင်းတၢင်ႉယၢၼ်း လႃႈသဵဝ်ႈ ၵပ်းသိုပ်ႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပဵၼ်ၶွင်တႄႉတႄႉၶႃႈ တီႈလႆႈၽိတ်ႈမွၵ်ႇလၢတ်ႈပၼ်။ ၵူၺ်းၼႃႇၵေႃႈ သတိၶွင်တူႉပႃး ၵူဝ်ပီႈၼွင်ႉတႆးႁဝ်း ၺႃးပိူၼ်ႈပႅတ်ႉပိူၼ်ႈလႅၼ် ပဵၼ်ၼင်ႇၼႆၶႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢၼ်လႂ်ၵေႃႈ ႁႂ်ႈၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ပူႇၸေႃႇၶွင်တႄႉတႄႉမႃးတႆႈ ဢၵျူဝ်းဢမျၢတ်ႈ ၼမ်ႉတွၼ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇၼႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉ တီႈလႆႈယွၼ်းသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႂ်ၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ သူးတွင်းတိူင်ႇယဝ်ႉၼႆၵေႃႈ ႁႂ်ႈလႆႈၸဵဝ်းလႆႈၸႂ်ႉၸၢမ်း တၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇၼၼ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁႂ်ႈလႆႈႁူပ်ႉထူပ်းထုၵ်ႇၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃး သြႃႇမျႃး မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶၢဝ်ႁိုဝ်လႄႈၶၢဝ် ၵတ်းလႄႈၶၢဝ် မႆႈသေ လႅၵ်ႈလၢႆႈၵႂႃႇၵူႈယၢမ်း။